ၶၢဝ်ႇ ၶႄႇၶဝ်ႈယိုတ်းဢဝ်ၶိုၼ်း လုမ်းၽွင်းတၢင်ဢမေႇရိၵၢၼ်ႇ တီႈဝဵင်းၶဵင်ႇတူႇ။ ဝၢႆးသေ ဢမေႇရိၵၢၼ်ႇ သင်ႇပိၵ်ႉဢိုတ်းပႅတ်ႈ လုမ်းၽွင်းတၢင်ၶႄႇ ဢၼ်ပၵ်းဝႆႉတီႈဝဵင်းႁူဝ်ႇသတၼ်ႇၼၼ်ႉသေ ၶႄႇတုမ်ႉတွပ်ႇ သင်ႇပိၵ်ႉဢိုတ်း လုမ်းၽွင်းတၢင်ဢမေႇရိၵၢၼ်ႇၶိုၼ်းလႄႈ ၶဝ်ႈယိုတ်းဢဝ်ၶိုၼ်း လုမ်းၽွင်းတၢင်ၵႂႃႇ ယဝ်ႉတူဝ်ႈလီငၢမ်း။ ဢိင်ၼိူဝ်မိူဝ်ႈဝၼ်းထီႉ 22 လိူၼ်ထူၼ်ႈ 7 တုတိယလိူၼ် 8 မႂ်ႇ 3 ၶမ်ႈၼၼ်ႉ ႁွင်ႈၵၢၼ်ၽၢႆႇတိတ်းတေႃႇၼွၵ်ႈမိူင်း ၸိုင်ႈမိူင်းဢမေႇရိၵၢၼ်ႇ သင်ႇပိၵ်ႉဢိုတ်းပႅတ်ႈ လုမ်းၽွင်းတၢင်ၶႄႇ ဢၼ်ပၵ်းဝႆႉတီႈဝဵင်းႁူဝ်ႇသတၼ်ႇ ၸႄႈမိူင်းထႅၵ်ႉသၢတ်ႉ ၸိုင်ႈမိူင်းဢမေႇရိၵၢၼ်ႇ ႁႂ်ႈယဝ်ႉတူဝ်ႈ ၼႂ်းၶၢဝ်းတၢင်း 72 ၸူဝ်ႈမူင်း လူၺ်ႈဢၢင်ႈဢိင်ဝႃႈ တွၼ်ႈတႃႇတေႁႄႉၵင်ႈ ၵုမ်းထိင်းၶူဝ်းၶွင်ၵူၼ်းမိူင်းလႄႈ ၶေႃႈမုၼ်းသုၼ်ႇတူဝ်ၵူၼ်းမိူင်းဢမေႇရိၵၢၼ်ႇ ႁႂ်ႈပေႃးမီးလွင်ႈလွတ်ႈၽေးလီ ဝႃႈၼႆ။ ယွၼ်ႉပိူဝ်ႈလွင်ႈတၢင်းၼႆႉသေ ႁဵတ်းႁႂ်ႈၶႄႇ မီးလွင်ႈဢမ်ႇႁၢၼ်ႉၸႂ် တေႃႇလၢႆးႁဵတ်းသင်ႇ လူင်ပွင်ၸိုင်ႈမိူင်းဢမေႇရိၵၢၼ်ႇလႄႈ လႆႈသပ်းၸႅင်ႈၶၢဝ်ႇ ပၢၵ်ႈပႅတ်ႈၶေႃႈၵၢဝ်ႇၼႄၶွင်ဢမေႇရိၵၢၼ်ႇ ႁူမ်ႈပႃးထႅင်ႈ သၢၼ်ၶတ်းႁၢဝ်ႈႁၢဝ်ႈႁႅင်းႁႅင်းသေယဝ်ႉ တေႁႃလၢႆးတၢင်း တႃႇတေတုမ်ႉတွပ်ႇၶိုၼ်း လၢႆးႁဵတ်းသင်ႇ လူင်ပွင်ၸိုင်ႈမိူင်းဢမေႇရိၵၢၼ်ႇၵႂႃႇၼႆယူႇ။ ထိုင်မႃးၼႂ်းဝၼ်းထီႉ 24 လိူၼ်ထူၼ်ႈ 7 တုတိယလိူၼ် 8 မႂ်ႇ 5 ၶမ်ႈ မိူင်းၶႄႇလႆႈပိုၼ်ၽၢဝ်ႇ သင်ႇပိၵ်ႉဢိုတ်းပႅတ်ႈ လုမ်းၽွင်းတၢင်ဢမေႇရိၵၢၼ်ႇ ဢၼ်မီးတီႈဝဵင်းၶဵင်ႇတူႇ ၸႄႈမိူင်းသေၶျူၼ်ႇ ဢၼ်မီးတီႈၸိုင်ႈမိူင်းၶႄႇပွတ်းဝၼ်းတူၵ်း ႁႂ်ႈဢွၵ်ႇပူၼ်ႉလုမ်းၽွင်းတၢင် ၼႂ်းၶၢဝ်းတၢင်း 72 ၸူဝ်ႈမူင်းမိူၼ်ၵၼ်။ ဢၼ်ၼႆႉ မိူင်းၶႄႇၵေႃႈ ဢၢင်ႈဢိင်ဝႃႈ ယွၼ်ႉပိူဝ်ႈဢမေႇရိၵၢၼ်ႇ သင်ႇပိၵ်ႉဢိုတ်းပႅတ်ႈ လုမ်းၽွင်းတၢင်ၶႄႇဢွၼ်တၢင်းၼႆလႄႈ ၼႆႉပဵၼ်လွင်ႈတုမ်ႉတွပ်ႇၶိုၼ်း ၼင်ႇဢၼ်ၵိုင်ႇငၢမ်ႇတေႃႇ လၢႆးႁဵတ်းသင်ႇ လူင်ပွင်ၸိုင်ႈမိူင်းဢမေႇရိၵၢၼ်ႇၵႂႃႇ ဝႃႈၼႆၶႃႈ။ ဢိင်လူၺ်ႈမိူဝ်ႈၼႂ်းဝၼ်းထီႉ 27 လိူၼ်ထူၼ်ႈ 7 တုတိယလိူၼ် 8 မႂ်ႇ 8 ၶမ်ႈၼၼ်ႉ ပဵၼ်ဝၼ်းလိုၼ်းသုတ်း တႃႇႁႂ်ႈၸဝ်ႈၼႃႈတီႈ လုမ်းၽွင်းတၢင်ဢမေႇရိၵၢၼ်ႇ ၶၢႆႉပၢႆႈဢွၵ်ႇ ႁႂ်ႈယဝ်ႉတူဝ်ႈၼႆလႄႈ ၸဝ်ႈၼႃႈတီႈ ဢၼ်ႁဵတ်းၵၢၼ်ဝႆႉတီႈလုမ်းၽွင်းတၢင် တင်းမူတ်း မီးယူႇမွၵ်ႈ 200 ၵေႃႉ ႁူမ်ႈပႃးထႅင်ႈ ၵူၼ်းႁပ်ႉၸၢင်ႈ ဢၼ်ပဵၼ်ၵူၼ်းမိူင်းၶႄႇထႅင်ႈ 150 လႆႈႁပ်ႉလူတ်ႉပၢတ်ႉ မႃးတေႃႉတၢင်ႇ ၶၢႆႉပၢႆႈဢွၵ်ႇၵႂႃႇ မိူဝ်ႈၼႂ်းဝၼ်းထီႉ 26 လိူၼ်ထူၼ်ႈ 7 ၵႂႃႇ ယဝ်ႉတူဝ်ႈလီငၢမ်း။ ထႅင်ႈၽၢႆႇၼိုင်ႈၵေႃႈ ၵူၼ်းမိူင်းၶႄႇ ဢွၼ်ၵၼ်ၵႂႃႇပႂ်ႉတူၺ်း ၸဝ်ႈၼႃႈတီႈ လုမ်းၽွင်းတၢင်တင်းၼမ်။ ၵမ်ႈၽွင်ႈၵေႃႈ မီးလွင်ႈသူင်ႇသဵင်ၶူဝ်သႂ်ႇ ၸဝ်ႈၼႃႈတီႈ မိူဝ်ႈၽွင်းၶၢႆႉဢွၵ်ႇ တီႈလုမ်းၽွင်းတၢင်ဢမေႇရိၵၢၼ်ႇၼၼ်ႉယူႇ ဝႃႈၼႆ။ ၼႂ်းဝၼ်းထီႉ 27 လိူၼ်ထူၼ်ႈ 7 ၶၢဝ်းယၢမ်းၵၢင်ၼႂ်လႃႈ 10 မူင်း ႁွင်ႈၵၢၼ်ၽၢႆႇတိတ်းတေႃႇၼွၵ်ႈမိူင်း မိူင်းၶႄႇၵေႃႈ ၶိုၼ်းသပ်းၸႅင်ႈၶၢဝ်ႇဝႃႈ ၸဝ်ႈၼႃႈတီႈၶႄႇ လႆႈၶဝ်ႈယိုတ်းဢဝ်ၶိုၼ်း လုမ်းၽွင်းတၢင်ဢမေႇရိၵၢၼ်ႇ တီႈဝဵင်းၶဵင်ႇတူႇ ပဵၼ်ဢၼ်ယဝ်ႉတူဝ်ႈၵႂႃႇလီငၢမ်းလႄႈ မီးလွင်ႈပူတ်းပႅတ်ႈ ၸွမ်ပိဝ်ဢမေႇရိၵၢၼ်ႇလူင်းသေ ဢဝ်ၽႃႈၽိုၼ်ယႂ်ႇ ပိၵ်ႉဢိုတ်းတၢင်းၼႃႈႁူဝ်ႉ လုမ်းၽွင်းတၢင်ဢမေႇရိၵၢၼ်ႇၵႂႃႇတင်းမူတ်းယဝ်ႉ ဝႃႈၼႆၶႃႈ။ လုမ်းၽွင်းတၢင်ဢမေႇရိၵၢၼ်ႇ ဢၼ်ပၵ်းဝႆႉတီႈၸိုင်ႈမိူင်းၶႄႇၼႆႉ မီးဝႆႉတီႈဝဵင်းလူင်သျၢင်ႇႁၢႆး၊ တီႈဝဵင်းလူင်ၵႂၢင်းၸူဝ်း၊ ဝဵင်းသဵင်ယၢၼ်း၊ ဝဵင်းဝူႇႁၢၼ်ႇလႄႈ တီႈဝဵင်းၶဵင်ႇတူႇ။ ဢိၵ်ႇပႃးထႅင်ႈ တီႈၵုၼ်ႁွင်ႇၵွင်ႇ တင်းမူတ်းမီးဝႆႉယူႇ ႁူၵ်းဢွင်ႈတီႈ။ လုမ်းၽွင်းတၢင်ဢမေႇရိၵၢၼ်ႇ ဢၼ်မီးတီႈဝဵင်းၶဵင်ႇတူႇ ၸႄႈမိူင်းသေၶျူၼ်ႇ မိူင်းၶႄႇပွတ်းဝၼ်းတူၵ်းၼႆႉ လႆႈတႄႇၵေႃႇတင်ႈၶိုၼ်ႈမႃး မိူဝ်ႈၼႂ်းပီ 1985 ဝႃႈၼႆၶႃႈ။ ယူႇတီႈလူင်ပွင်ၸိုင်ႈမိူင်းၶႄႇ လိူၵ်ႈသင်ႇပိၵ်ႉဢိုတ်းပႅတ်ႈ လုမ်းၽွင်းတၢင် တီႈဝဵင်းၶဵင်ႇတူႇၼႆႉ ၽၢႆႇၶူၼ်ႉၶႂႃႉလဵပ်ႈႁဵၼ်းမိူင်းဝၼ်းတူၵ်း ၵမ်ႈၼမ်ႁၼ်ထိုင်ဝႃႈ ပဵၼ်ၽွၼ်းႁၢႆႉၸႃႉယႂ်ႇလူင်တႄႉတႄႉဝႃႈဝႃႈ ဢၼ်တေၸၢင်ႈၸွမ်းမႃးၽၢႆႇလင်ထႅင်ႈတင်းၼမ်။ ယွၼ်ႉပိူဝ်ႈဝႃႈ လုမ်းၽွင်းတၢင်ဢမေႇရိၵၢၼ်ႇ ဢၼ်မီးဝႆႉတီႈဝဵင်းၶဵင်ႇတူႇၼႆႉ မၼ်းပဵၼ်သုၼ်ၵၢင် တီႈၵဵပ်းၶေႃႈမုၼ်း လွင်ႈပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်း တီႈၼႂ်းၸႄႈမိူင်းသျိၼ်ႇၸႅင်ႇလႄႈ မိူင်းထိပႅတ်ႉ ဝႃႈၼႆၶႃႈ။ ပၼ်ႁႃၼႂ်းၵႄႈၵၢင်သွင်ၸိုင်ႈမိူင်း မိူင်းၶႄႇလႄႈ မိူင်းဢမေႇရိၵၢၼ်ႇ မီးမႃးၶၢဝ်းႁိုင်ၼႆသေတႃႉ ၵူၺ်းၵႃႈ ဢမ်ႇတွၼ်ႉထိုင်ၶၵ်ႉတွၼ်ႈ လႆႈသင်ႇပိၵ်ႉဢိုတ်းပႅတ်ႈ လုမ်းၽွင်းတၢင်ၸိူင်ႉၼႆမႃးသေပွၵ်ႈ။ ဢၼ်မီးလွင်ႈသင်ႇပိၵ်ႉဢိုတ်းပႅတ်ႈ လုမ်းၽွင်းတၢင်သွင်ၸိုင်ႈမိူင်းၼၼ်ႉ မၼ်းႁဵတ်းႁႂ်ႈလွင်ႈယုမ်ႇယမ်ၸမ်ၸႂ်ၵၼ် ၼႂ်းၵႄႈၵၢင်သွင်ၸိုင်ႈမိူင်း လူတ်းယွမ်းလူင်းတင်းၼမ်လႄႈ ပၼ်ႁႃၸိူဝ်းၼႆႉ ၵိုင်ႉၵၢင်ႉ ၸတ်းတႅၵ်ႇငၢၵ်ႈႁႅင်း ဝၢႆးသေမီးလွင်ႈၽႄႈလၢမ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 တီႈဝဵင်းဝူႇႁၢၼ်ႇ ၸႄႈမိူင်းႁူဝ်ႇပေႇ ၸိုင်ႈမိူင်းၶႄႇ။ ယွၼ်ႉပိူဝ်ႈဝႃႈ ၸွမ်ၸိုင်ႈမိူင်းဢမေႇရိၵၢၼ်ႇ တူဝ်ႇၼႄႇထရမ်ႉ မီးလွင်ႈၵၢဝ်ႇၼႄၶႄႇမႃးတႃႇသေႇဝႃႈ ၶႄႇဢမ်ႇယွမ်းၵုမ်းထိင်းလွင်ႈၽႄႈလၢမ်းၸိူဝ်ႉမႅင်းသေ ပွႆႇႁႂ်ႈၸိူဝ်ႉမႅင်းၽႄႈလၢမ်းၸွတ်ႇတူဝ်ႈၵႂႃႇ တူဝ်ႈတင်းလုမ်ႈၾႃႉ ႁၼ်တေႃႇဝၼ်းမိူဝ်ႈၼႆႉ ဝႃႈၼႆ။ ထႅင်ႈလွင်ႈၼိုင်ႈၵေႃႈ ဢမေႇရိၵၢၼ်ႇ မီးလွင်ႈဢမ်ႇႁၢၼ်ႉၸႂ်တေႃႇ လၢႆးႁဵတ်းသင်ႇလူင်ပွင်ၸိုင်ႈၶႄႇ ဢၼ်ဢဝ်မၢႆမီႈဢုပ်ႉပိူင်ႇၽွင်းငမ်းဝႆႉ တီႈၵုၼ်ႁွင်ႇၵွင်ႇ မိူဝ်ႈၼႂ်းလိူၼ်ထူၼ်ႈ 6 လိူၼ်ၸုၼ်ႇပူၼ်ႉမႃးၼႆႉ။ ႁူမ်ႈပႃးထႅင်ႈ မိူဝ်ႈၼႂ်းဝၼ်းထီႉ 8 လိူၼ်ထူၼ်ႈ 7 ပူၼ်ႉမႃးၼႆႉၵေႃႈ လူင်ပွင်ၸိုင်ႈၶႄႇ ၶဝ်ႈၵႂႃႇၸတ်းႁဵတ်းပၢင်ၵႅဝ်ႈပိုတ်ႇၽုၺ်ႇလုမ်းမႂ်ႇ လုမ်းၽၢႆႇပႂ်ႉပႃးႁႄႉၵင်ႈ လွင်ႈႁူမ်ႇလူမ်ႈၸိူဝ်ႉၸၢတ်ႈ ပုၼ်ႈတႃႇႁႂ်ႈၸဝ်ႈၼႃႈတီႈပလိၵ်ႈလႄႈ ၽၢႆႇသၢႆလပ်ႉမိူင်းၶႄႇၶဝ် ၶဝ်ႈၵႂႃႇတူင်ႉၼိုင်ႁဵတ်းသၢင်ႈၵႂႃႇမႃးလႆႈ ၼင်ႇတဵမ်တဵမ်ထူၼ်ႈထူၼ်ႈ တီႈၼႂ်းၵုၼ်ႁွင်ႇၵွင်ႇၼႆလႄႈ လွင်ႈဢၼ်ၶႄႇပိုၼ်ၽၢဝ်ႇၶေႃႈဢၢင်ႈဝႃႈ ၼႃႈၼမ်ႉပၢင်ႇလၢႆႇၶႄႇပွတ်းၸၢၼ်း တိုၼ်းပဵၼ်ၼႃႈၼမ်ႉၶႄႇမိူင်းလဵဝ်ၼႆသေ ဢဝ်ႁိူဝ်းသၢင်ႇၽေႃး ႁိူဝ်းတၢင်ႇ ႁိူဝ်းမိၼ်တိုၵ်း ၶဝ်ႈၵုမ်းၵမ် ၼႂ်းၼႃႈၼမ်ႉပၢင်ႇလၢႆႇၶႄႇပွတ်းၸၢၼ်း ႁူဝ်ပၢၵ်ႇ 90% လႄႈ လၢႆးႁဵတ်းသၢင်ႈၸိူဝ်းၼႆႉ ႁဵတ်းႁႂ်ႈဢမေႇရိၵၢၼ်ႇ ဢၼ်ပဵၼ်မိူင်းယႂ်ႇလူင် မီးလွင်ႈဢမ်ႇႁၢၼ်ႉၸႂ်ႁၢဝ်ႈႁႅင်းဝႃႈၼႆၶႃႈ။ လွင်ႈတၢင်းၸိူဝ်းၼႆႉ ပဵၼ်ငဝ်းလၢႆး ဢၼ်ဢမ်ႇပေႃးၶႅမ်ႉလႅပ်ႈ ၼႂ်းၵႄႈၵၢင် ၶႄႇလႄႈဢမေႇရိၵၢၼ်ႇ ယွၼ်ႉပိူဝ်ႈဝႃႈ သွင်ၸိုင်ႈမိူင်းၼႆႉ ပဵၼ်ၸဝ်ႈမႁႃႇဢမ်းၼၢတ်ႈယႂ်ႇသေပိူၼ်ႈ တီႈၼႂ်းလုမ်ႈၾႃႉၼႆႉ ဢမ်ႇဝႃႈတေပဵၼ်ၵၢၼ်သိုၵ်း ၵၢၼ်မိူင်း ႁူမ်ႈပႃးထႅင်ႈ ၵၢၼ်ပၢႆးမၢၵ်ႈမီးလႄႈ လၢတ်ႈလႆႈဝႃႈ ၼႆႉပဵၼ်ပၢင်တိုၵ်းသိုၵ်းယဵၼ် ဢၼ်ၸၢင်ႈလၢမ်းၵႂႃႇပဵၼ် ဢၢႆၵႂၼ်းၵၢၼ်ႉယၢမ်း သင်ၸိူဝ်ႉဝႃႈ သွင်ၸိုင်ႈမိူင်းၼႆႉ တိုၵ်ႉသိုပ်ႇမီးလွင်ႈၶဵင်ႇတႃႉၵၼ် ဢမ်ႇယဝ်ႉဢမ်ႇဝၢႆးၼႆ လႆႈႁူႉၸွမ်းၶၢဝ်ႇ မီးၼင်ႇၼႆၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈသေ မႂ်ႇသုင်ၶႃႈ။